မႂ်ႇသုင်ၶႃႈ ပီႈၼွင်ႉ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel တင်းၼႂ်းၽဵတ်ႉ လႄႈ ယူႇထုပ်ႉ ၶႃႈႁဝ်း။ ဢဝ်ပႅတ်ႈႁိတ်ႈၵွင်း ပၢင်ပွႆးမႃႇသႃႇ ပီႈၼွင်ႉထႆး ဢၼ်လႆႈသိုပ်ႇႁဵတ်းၵၼ်မႃး ၸူဝ်ႈဢသၢၵ်ႈၵူၼ်း ဢၼ်ႁူႉဝႆႉပွင်ႇၸႂ်ၵေႃႈ မီးဝႆႉသုၼ်ႇၼိုင်ႈ၊ ဢၼ်ပႆႇပွင်ႇၸႂ်ၵေႃႈ မီးဝႆႉသုၼ်ႇၼိုင်ႈ။ ၵွပ်ႈၼၼ်လႄႈ ၶႃႈႁဝ်း ဢဝ်မႃးၽၢၵ်ႇတွၼ်ႈ ပီႈၼွင်ႉတႆးႁဝ်း မတ်ႉမိုဝ်းသၢမ်ပေႃႉ ဢမ်ႇၼၼ် ႁွင်ႉဝႃႈ မတ်ႉတြႃးသင်သၢမ်တီႈ ၼႆၶႃႈၼေႃႈ။ တီႈထူၼ်ႈၼိုင်ႈ တီႈၶေႃး ၼႆၶႃႈ ပီႈၼွင်ႉၶႃႈ။ ဢၼ်ၼၼ်ႉ ပွင်ႇဝႃႈႁိုဝ် ပဵၼ်လွင်ႈတႅပ်းတတ်း လွင်ႈတၢင်းမႆႈၸႂ်ၼႃႇ လွင်ႈလုၵ်ႈၼႃႇ။ ဢၼ်မၢႆထူၼ်ႈသွင် မတ်ႉတီႈၶေႃႈမိုဝ်းၶႃႈၼႃႇ တီႈပဵၼ်သၢႆသိၼ် မိူၼ်ၼင်ႇမတ်ႉဝႆႉၼႆႉ ဢၼ်ၼႆႉ ပွင်ႇဝႃႈႁိုဝ်ၶႃႈ ပဵၼ်ၵၢၼ်တႅပ်းတတ်း လွင်ႈမႆႈၸႂ် လွင်ႈႁၵ်ႉပႅင်း ၽူဝ်လႄႈမေး။ မတ်ႉၶေႃႈၶႃ ဢၼ်ၼႆႉ ပွင်ႇဝႃႈႁိုဝ်ၶႃႈၼႃႇ တတ်းပႅတ်ႈလွင်ႈငိုၼ်းၶမ်းၶူဝ်းၶွင်ၸဝ်ႈၵဝ်ႇၼႃႇ။ ၵွပ်ႈၼၼ်လႄႈ ၵူၼ်းဢၼ်တၢႆၸိူဝ်းၼၼ်ႉဝႃႈ တေလႆႈမႆႈၸႂ်ၸွမ်းသၢမ်မဵဝ်းၼႆႉ ဢမ်ႇႁႂ်ႈၶိုၼ်ႈႁွတ်ႈထိုင်ၼိပ်ႉပၢၼ်ႇလႆႈ တိုၼ်းတေလႆႈပၼ်ႇမူၼ်း ပၼ်ႇမူၼ်းယူႇႁဵတ်းၼႆ ၼႂ်းသင်ႇသၢၼ်ဝတ်ႉတ ဢမ်ႇမီးဝၼ်းသုတ်းဝၼ်းသဵင်ႈၼႆၶႃႈ ပီႈၼွင်ႉၶႃႈ။ ဢၼ်ထူၼ်ႈသွင် မိူဝ်ႈၵူၼ်းတၢႆယူႇၼၼ်ႉဝႃႈ တေလႆႈမီးၵၢၼ်မိူဝ်း ၶေႃႉလူင်းၼႆၶႃႈၼႃႇ ၶေႃႉလူင်းသူပ်း ဢၼ်ၼၼ်ႉႁွင်ႉဝႃႈ ၶေႃႉၵွမ်ႇၽီ တွႆႇၵွမ်ႇၽီၼၼ်ႉၼႆၶႃႈဝႃႈ ႁႂ်ႈႁပ်ႉသိၼ် တီႈတႄႉမၼ်း ဢမ်ႇၸႂ်ႈႁႂ်ႈၵူၼ်းတၢႆၼႃႇ ႁႂ်ႈၵူၼ်းဢၼ်မႃးၶဝ်ႈပၢင်ပွႆးမႃႇသႃႇ ႁႂ်ႈလႆႈႁပ်ႉဢဝ်သိၼ် တီႈတႄႉၼၼ်ႉ ပဵၼ်ၵူၼ်းဢၼ်ပႆႇတၢႆ ၵူၼ်းလိပ်း ႁႂ်ႈမႃးႁူႉပွင်ႇၼႃႇ ယႃႇၽမၢတ်ႇ လွင်ႈတမ်းဝၢင်းပႅတ်ႈ လွင်ႈသတိၼႃႇ ႁႂ်ႈသူၼ်ၸႂ်ၵႂၢမ်းသွၼ် ၽြႃးတြႃးသင်ႇၶႃႇၸဝ်ႈ သွၼ်ဝႆႉ မိူဝ်ႈပႆႇတၢႆၼၼ်ႉ လူဝ်ႇၼႅတ်ႈႁဵတ်းတၢင်းလီ ထိုင်မီးၽႂ်ၵေႃႈယႃႇဝႃႈ မႃးတွႆႇလူင်းၽီ ပေႃးတႅၵ်ႇၵေႃႈ ႁဝ်းတေဢမ်ႇလုၵ်ႉၶိုၼ်ႈမႃးႁဵတ်းတၢင်းလီလႆႈၼႆၶႃႈၼေႃႈ။ ဢၼ်ၼႆႉထူၼ်ႈသွင်။ ထူၼ်ႈသၢမ် ၵၢၼ်ႁေႃးထမ်း ဢၼ်ၼၼ်ႉႁွင်ႉဝႃႈ သူတ်ႇဢၽိထမ်း ပဵၼ်ၽႃႇသႃႇပႃႇလိ ၵူၼ်းယူဝ်းယူဝ်း တေထွမ်ႇဢမ်ႇပေႃးလႆႈႁူႉတီႈပွင်ႇ ၽၢႆႇတင်းလူင်တင်းၼမ် ထိုင် 90%။ ၵူၼ်းၽၢႆႇၼမ် တေဝူၼ်ႉဝႃႈ ပဵၼ်ၵၢၼ်ႁေႃးထမ်းႁႂ်ႈၵူၼ်းတၢႆထွမ်ႇ တီႈတႄႉမၼ်းဢမ်ႇၸႂ်ႈၼႆၶႃႈၼေႃႈ။ ပဵၼ်ၵၢၼ်ႁေႃးႁႂ်ႈၵူၼ်းဢၼ်ပႆႇလႆႈတၢႆၼၼ်ႉ ႁႂ်ႈလႆႈႁူႉၸၵ်းဢဝ်လၵ်းထမ်း ၵႂႃႇႁဵတ်းၵၢၼ်ၸႂ်ႉတိုဝ်း ၸၢတ်ႈပၢၼ်တူဝ်ၸဝ်ႈၵဝ်ႇ ၼႂ်းၸၢတ်ႈပၢၼ်ၼႆႉ ႁႂ်ႈပေႃးလႆႈၼမ်ႉမႅတ်ႈၼမ်ႉတွၼ်း။ ၵူၼ်းတႆးၵေႃႈလီၼႃႇ ၵူၼ်းထႆးပိူၼ်ႈႁဵတ်းၸိူင်ႉႁိုဝ်ၼႆ မိူဝ်ႈၼႆႉ ၶႃႈဢဝ်မႃးၽၢၵ်ႇတွၼ်ႈ ၶေႃႈထူၼ်ႈသၢမ်။ ပိူၼ်ႈတေၼပ်ႉယမ် ပေႃးၶဝ်ႈပၢင်မႃႇသႃႇယဝ်ႉၼႆ ပိူၼ်ႈတေၼင်ႈၼိမ်ၼိမ် ႁႂ်ႈၸႂ်ပေႃးလႆႈသငူပ်ႇ မီးသမႃႇထိၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈႁိတ်ႈၵွင်း မၢႆထူၼ်ႈသၢမ်။ မၢႆထူၼ်ႈသီႇမႃးၶႃႈ ပီႈၼွင်ႉၶႃႈၼႃႇ။ ၵူၼ်းၵႂႃႇမူတ်ႇပဵၼ်ၸဝ်ႈသၢင်ႇၼႆၶႃႈၼႃႇ ၵႂႃႇပဵၼ်ၸဝ်ႈသၢင်ႇ ပူတ်ႇၼႃႈၾႆး ဢၼ်ၼႆႉပွင်ႇဝႃႈႁိုဝ်ၼႆၶႃႈဝႃႈၼႃႇ ၶဝ်ႈၸႂ်ၽၢႆႇတင်းလူင်တင်းၼမ်ဝႃႈ ပဵၼ်ၵၢၼ်ၸုင်ၽူႈတၢႆၼႆၶႃႈဝႃႈ ၶိုၼ်ႈသဝၼ်ၼိပ်ႉပၢၼ်ႇ တီႈတႄႉမၼ်းၼႃႇ ၼၼ်ႉဝႃႈဢမ်ႇၸႂ်ႈၼႆၶႃႈၼႃႇ။ ၵွပ်ႈဝႃႈ ၵၢၼ်ပူတ်ႇၼႃႈၾႆး ႁိုဝ် ပူတ်ႇၸၢင်းၼႃႈၾႆးၼၼ်ႉၼႆၶႃႈ ပဵၼ်ၵၢၼ်ဢီးလူၼႃႇ မၢင်ၵေႃႉၵေႃႈဝႃႈ ဢီးလူလွင်ႈၵၢၼ်ၵိူတ်ႇထဝ်ႈၸဵပ်းတၢႆ ၵူၼ်းၵူႈၵေႃႉ ၵူႈၸၼ်ႉၵူႈထၢၼ်ႈ တိုၼ်းတေလႆႈဢမ်ႇဝႄႈလႆႈလွင်ႈၼႆႉၵူၺ်းၼႆၶႃႈဝႃႈၼႃႇ။ ၵူၼ်းၸိူဝ်းမီးသတိၼႃႇ မိူဝ်ႈၸၢတ်ႈပၢၼ်တူဝ်ၸဝ်ႈၵဝ်ႇ ၼႂ်းလေႃးၵီႇယဝိသႆးဝႃႈ ႁဵတ်းႁႂ်ႈမၢင်ၵေႃႉၼႃႇ ၶႂ်ႈပႅတ်ႈၼီလွင်ႈၵၢၼ်ပဵၼ်ၵူၼ်းႁိူၼ်း ၸွင်ႇႁႃပဵၼ်ၸဝ်ႈၸၢင်း ၵမ်သိၼ်သီႇလ မီးဝႆႉႁၼ်ယူႇ မီးၼင်ႇၼႆၶႃႈၼေႃႈ။ ဢၼ်ထူၼ်ႈႁႃႈၶႃႈ ပီႈၼွင်ႉၶႃႈ ဢဝ်သင်ႇၶႃႇၸဝ်ႈ ၸုင်ႁူဝ် ၵူၼ်းဢၼ်တၢႆယဝ်ႉလႄႈ ယူႇၼႂ်းၵွမ်ႇၽီၼၼ်ႉၼႆႉ ၶဝ်ႈပႃႇႁဵဝ်ႈဢႃႈ။ ဢၼ်ၼႆႉသွၼ်ႁၢင်ႈၶႃႈဝႃႈ သွၼ်တႃႇၵူၼ်းတီႈယင်းပႆႇတၼ်းလႆႈတၢႆ ႁႂ်ႈႁူႉဝူၼ်ႉၽွင်းမိူဝ်ႈၼႃႇ တူဝ်ၸဝ်ႈၵဝ်ႇမီးလူမ်းထူၺ်ႈၸႂ်ယူႇၼၼ်ႉဝႃႈ တေလႆႈၼႃႇ ပႆၸွမ်းလင်သင်ႇၶႃႇၸဝ်ႈၶဝ်ဝႃႈ ပွင်ႇဝႃႈႁႂ်ႈႁဵတ်းၸွမ်းၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းၼႆၶႃႈဝႃႈ တေႁဵတ်းႁႂ်ႈယူႇလီ မီးၼမ်ႉမႅတ်ႈ ၶိုၼ်ႈယႂ်ႇမႂ်ႇသုင်မိူဝ်းၼႃႈ။ ၶေႃႈထူၼ်ႈႁူၵ်းၼႆၶႃႈၼေႃႈ မၢႆထူၼ်ႈႁူၵ်းၶႃႈ ပီႈၼွင်ႉၶႃႈ ၵၢၼ်ဢဝ်ၽူႈတၢႆၼႃႇ ပၼ်ႇၽၢႆႇသၢႆႉသၢမ်ႁွပ်ႈ မိူဝ်ႈလဵဝ်ၵႂႃႇၽဝ်ပႅတ်ႈၼၼ်ႉၼႆၶႃႈၼေႃႈ။ ပွင်ႇဝႃႈႁိုဝ်ၼႆဝႃႈ ၵၢၼ်တၢႆၵိူတ်ႇတၢႆၵိူတ်ႇယူႇၼႂ်းၽုမ်ၽူပ်ႉၼႃႇ သၢမ်ထၢၼ်ႈဝႃႈၼႃႇ ၼိုင်ႈ ၵမ်ႇမၽူပ်ႉ သွင် ရုပ်ႉၽူပ်ႉ သၢမ် ဢရုပ်ႉၽူပ်ႉၼႆၶႃႈၼႃႇ ပဵၼ်ပႃႇလိ။ လူၺ်ႈဢမ်းၼၢတ်ႈၵိလေႇ လေႃးၵီႇယတၼ်ႇႁႃႇ ဢုပႃႇတၢၼ်ႇ ၵေႃႈတိုၼ်းတေပဵၼ်တုၵ်ႉၶၼႆၶႃႈ ပီႈၼွင်ႉၶႃႈ။ ဢမ်ႇသုတ်းဢမ်ႇသဵင်ႈ ပီႈၼွင်ႉၶဝ် တူၺ်းမႃးႁွတ်ႈၵႃႈၼႆႉၼႃႇ ၼႂ်းၶလိပ်ႉၼႆႉဝႃႈၼႃႇ ပေႃးဝႃႈလႆႈႁၼ်ထိုင်ယဝ်ႉ ဝူၼ်ႉထိုင်ယဝ်ႉၼႆ လူဝ်ႇဝူၼ်ႉၸွမ်းၼႃႇ လွင်ႈလူမ်းထွင်းၵိလေႇသႃႇ ၼႆႉပဵၼ်ၼႃႇ ထမ်းၽြႃးပဵၼ်ၸဝ်ႈၸၼ်ႉသုင် ပဵၼ်ႁိတ်ႈၵွင်းပီႈၼွင်ႉထႆး သိုပ်ႇမႃးၼႃႇ ႁႂ်ႈ ပဵၼ်တီႈၵိုဝ်းၵမ်ၼႃႇ ဢမ်ႇဝႃႈၽူႈတၢႆၵေႃႉၼၼ်ႉ တေပဵၼ်ၽႂ် မီးၸၼ်ႉထၢၼ်ႈၵႃႈႁိုဝ် မီးငိုၼ်းၶမ်းၵႃႈႁိုဝ်ၼႆၵေႃႈ တိုၼ်းတေလႆႈဢဝ်ပၼ်ႇၽၢႆႇတၢင်းသၢႆႉ ၵေႃႈဝႃႈပဵၼ်ႁိတ်ႈၵွင်းၼႆၶႃႈၼေႃႈ ပီႈၼွင်ႉၶႃႈ။ မႃးၶႃႈၼေႃႈ မၢႆထူၼ်ႈၸဵတ်းၼႆၶႃႈ။ ၵမ်းၼႆႉ ပီႈၼွင်ႉၶႃႈ မၢႆထူၼ်ႈၸဵတ်းၼႆႉ ပဵၼ်ႁိုဝ်ၼႆၶႃႈဝႃႈၼႃႇ ၵၢၼ်ၸႂ်ႉၼမ်ႉမၢၵ်ႇပၢဝ်ႉသုၵ်ႈၼႃႈၵူၼ်းတၢႆ ဢၼ်မိူဝ်ႈတေဢဝ်ၶဝ်ႈၽဝ်ၼႂ်းမဵၼ်းၼၼ်ႉၼႆၶႃႈၼေႃႈ ၼႂ်းမဵၼ်းၽဝ်သူပ်းၼၼ်ႉၼႆၶႃႈ။ ၵွပ်ႈဝႃႈ ၼမ်ႉမၢၵ်ႇပၢဝ်ႉ ပဵၼ်ၼမ်ႉဢၼ်မူတ်းဢၼ်သႂ် ဢၼ်ၸိုၼ်ႈပေႃးရိသုတ်ႉ ယွၼ်းႁႂ်ႈၼႃႇ ၽူႈတၢႆၶဝ်ႈထိုင်မၵ်ႉၽူၼ် ႁွတ်ႈထိုင်ၼိပ်ႉပၢၼ်ႇၼႃႇ။ ၵွပ်ႈၼၼ်လႄႈ လူဝ်ႇလႆႈဢဝ်ၼမ်ႉမၢၵ်ႇပၢဝ်ႉ လၢင်ႉဝိၺိၺ်ႇ ၸိတ်ႉဝိၺ်ႇၺၢၼ်ႇ ႁႂ်ႈမူတ်းႁႂ်ႈသႂ် လူၺ်ႈၼမ်ႉတိပ်ႉ ဢၼ်မႃးဝႆႉယူႇၼိူဝ်ၵၢင်ႁၢဝ် ပွင်တင်းၼႃႇ ထမ်းၽြႃးပဵၼ်ၸဝ်ႈ။ ဢၼ်ၼႆႉပဵၼ်ႁိတ်ႈၵွင်း ပီႈၼွင်ႉထႆး။ ဢၼ်ထူၼ်ႈပႅတ်ႇ လိုၼ်းသုတ်း ပီႈၼွင်ႉၶႃႈၼႃႇ ၵၢၼ်တဝ်လုပ်ႇၼႃႇ တဝ်လုပ်ႇ ယႃႉလုပ်ႇၽူႈတၢႆ မိူဝ်ႈဢဝ်ၵႂႃႇၽဝ်ယဝ်ႉၼႆၼႃႇ ဢမ်ႇၼၼ် ႁွင်ႉဝႃႈ ပႄႇလုပ်ႇဢႃႇ ပီႈၼွင်ႉၶႃႈ။ မိူဝ်ႈၽဝ်ယဝ်ႉဢႃႇ ထႆးတေလႆႈဢွၼ်ၵၼ်ၼႃႇ ပီႈၼွင်ႉထႆးတေလႆႈဢွၼ်ၵၼ်ၵႂႃႇၵဵပ်းလုပ်ႇၽူႈတၢႆၼႃႇ မီးၵၢၼ်သွၵ်ႈၶူၼ်ႉၶီႈတဝ်ႈၼႃႇ ၶီႈတဝ်ႈဢၼ်ၽဝ်ၾႆးၼၼ်ႉၼႆလႄႈၼႃႇ ႁဵတ်းႁႂ်ႈပဵၼ်ႁုၼ်ႇႁၢင်ႈ ယဝ်ႉၵေႃႈ ယႃႉႁဵတ်းထႅင်ႈ ယႃႉႁဵတ်းထႅင်ႈၼႆႉ ၵွပ်ႈၼၼ်လႄႈ ၵၢၼ်ယႃႉႁဵတ်းထႅင်ႈ ႁဵတ်းထႅင်ႈၼၼ်ႉ ပွင်ႇဝႃႈၼႃႇ ပဵၼ်တၢင်းသွၼ်ၼႃႇ ပဵၼ်တၢင်းသွၼ် လၢတ်ႈဝႃႈ လႆႈပွၵ်ႈၶိုၼ်းၼႃႇ ၸၢတ်ႈပၢၼ်မႂ်ႇယဝ်ႉဢႃႇ ၸွမ်းလူၺ်ႈဝိပၢၵ်ႇ ၵုသူဝ်ႇတၢင်းလီ ဢၼ်ၽူႈတၢႆ ၵူႈၵေႃႉလႆႈႁဵတ်းဝႆႉ မိူဝ်ႈယင်းပဵၼ်ၵူၼ်းလိပ်းၼၼ်ႉၼႃႇ။ ဢၼ်ၼႆႉၵေႃႈၼႃႇ ပွင်ႇဝႃႈ တၢႆယဝ်ႉ တေလႆႈမိူဝ်းၸၢတ်ႈပၢၼ်မႂ်ႇၼႃႇ ၵႂႃႇၸွမ်းလူၺ်ႈၵုသူဝ်ႇတၢင်းလီ ဢၼ်ၸဝ်ႈလႆႈႁဵတ်းဝႆႉ ဝႃႈၼင်ႇၼၼ်ၶႃႈ ပီႈၼွင်ႉၶႃႈ။ လွင်ႈပၢင်ပွႆးမႃႇသႃႇၼေႃႈၶႃႈ ဢဝ်မႃးၽၢၵ်ႇတွၼ်ႈၼႃႇ လွင်ႈၵၢၼ်ၸတ်းငၢၼ်းသူပ်းၵေႃႈလီ ပၢင်ပွႆးၵူၼ်းတၢႆၵေႃႈလီ မႃႇသႃႇၵေႃႈလီ ပီႈၼွင်ႉထႆးလႆႈႁဵတ်းမႃးၸိူင်ႉၼႆၼႆၶႃႈၼေႃႈ။ ပဵၼ်ၵၢၼ်သွၼ်ၵူၼ်းဢၼ်ပႆႇတၢႆဝႃႈ ယႃႇမူဝ်တႄႇလူင်ၼႃႇ လၢပ်ႈယုတ်ႉသၼ်လသိူၼ် ၼႃႈၵၢၼ်ၸၼ်ႉၽုင်း ဢၼ်ႁွတ်ႈထိုင် ၸိုဝ်ႈသဵင်ၵေႃႈလီ ငိုၼ်းၶမ်းၵေႃႈလီ ဢၼ်မီးဝႆႉၵေႃႈဝႃႈ ဢမ်ႇမီးၽူႈလႂ်ၵေႃႉလႂ် ဢဝ်ၵႂႃႇၸွမ်းလႆႈသေၵေႃႉ ဝႃႈၼင်ႇၼၼ်ၶႃႈ ပီႈၼွင်ႉၶႃႈ။ ၵၢၼ်ႁႂ်ႈထမ်းၽြႃးပဵၼ်ၸဝ်ႈ ပဵၼ်ၵၢၼ်ပေႉၽၢပ်ႇသတူ ၵူႈမဵဝ်းမဵဝ်း ၼင်ႇၽြႃးပဵၼ်ၸဝ်ႈႁေႃးဝႆႉဝႃႈ သပ်ႉပထႃႇၼင်ႇ ထမ်ႇမထႃႇၼင်ႇ ၸိၼႃႇတိ။ မိူဝ်ႈၼႆႉ ယွၼ်းမႂ်ႇသုင်ပီႈၼွင်ႉႁဝ်းၶဝ် ပေႃးႁၼ်ထိုင်ၶႅမ်ႉလႅပ်ႈၸိူင်ႉႁိုဝ် ၸွႆႈသူင်ႇသျႄးသေၵမ်းၼႆၶႃႈ။